မႂ်ႇသုင် ပီႈၼွင်ႉသဵင်ႈၶႃႈ၊ ပီႈၼွင်ႉၶဝ် ၸွင်ႇႁူႉၶႃႈၼႄႇဝႃႈ ဢၼ်ၼႆႉပဵၼ်ဢီႈသင်ၶႃႈၼႃႇ ပီႈၼွင်ႉၶႃႈၼႃႇ။ ဢၼ်ၼႆႉပဵၼ်တီႈတင်ႈသၢႆၽၢၼ်းၵေႃႈဢမ်ႇဝႃႈ ၵေႃႈတီႈတင်ႈပၢင်ႇၵႃႇၸူဝ်း မၼ်းဢမ်ႇၸႂ်ႈတီႈတင်ႈမၼ်းၶႃႈၼႃႇ။ ၵူၺ်းၵႃႈ မၼ်းပဵၼ်တီႈ မိူၼ်ၸိူင်ႉဝႃႈ ယႃႇႁႂ်ႈပၢင်ႇၵႃႇၸူဝ်းၶဝ်မၼ်းယၢၼ်းသေ မၼ်းတေလိတ်ႇပၼ်ၶႃႈၼႃႇ။ မၼ်းၼႂ်းမၼ်းတေမီးသပရိင်းၶႃႈၼႃႇ ပီႈၼွင်ႉၼႃႇ။ ဢေႃႈ မၼ်းတူင်ႉလႆႈၶႃႈၼႃႇ။ ဢၼ်ၼႆႉ မၼ်းတေမီးထႅင်ႈဢၼ်ၶႃႈၼႃႇ၊ မၼ်းၵွႆပႅတ်ႈယဝ်ႉၶႃႈၼႃႇ၊ မၼ်းတေမီးမူၼ်းမူၼ်း မိူၼ်ၼႆထႅင်ႈဢၼ်ၼႃႇ၊ မၼ်းတေယူႇၵၼ်ၼႆၶႃႈၼႃႇ။ လႄႈၵေႃႈ ပၢင်ႇၵႃႇၸူဝ်း မၼ်းတေၶတ်းၵၼ်ႁဵတ်းၼႆၶႃႈၼေႃႈ။ ယဝ်ႉၵေႃႈ မၼ်းတေငတ်ႉၶိုၼ်ႈႁဵတ်းၼႆၶႃႈၼႃႇ၊ မၼ်းတေတင်ႈပၼ် ယႃႇႁႂ်ႈပၢင်ႇၵႃႇၸူဝ်းၶဝ်ၼႆႉ မၼ်းယၢၼ်းၶႃႈၼႃႇ ပီႈၼွင်ႉၼႃႇ။ ဢၼ်ၼႆႉပဵၼ်လူတ်ႉၾွတ်ႉၶႃႈၼႃႇ၊ ဢၼ်ၼႆႉပဵၼ်လူတ်ႉၾွတ်ႉၶႃႈ၊ လူတ်ႉၾွတ်ႉ မၼ်းၼႆႉမိူၼ်ၼႆၶႃႈၼႃႇ လူတ်ႉၾွတ်ႉ ယၢမ်ႈၺႃးၶႃႈၼႃႇ ပီႈၼွင်ႉၼႃႇ။ ယဝ်ႉၵေႃႈ လူတ်ႉၾွတ်ႉ သၢႆၽၢၼ်းမၼ်းယၢဝ်းယၢဝ်းႁေၶႃႈၼႃႇ ပီႈၼွင်ႉၼႃႇ။ သၢႆၽၢၼ်းမၼ်း ၶႂ်ႈပဵင်းႁူဝ်ၵူၼ်းဢဝ်ၼႃႇ ယၢဝ်းပေႇၸႂ်ၶႃႈ ပီႈၼွင်ႉၼႃႇ။ ယဝ်ႉၵေႃႈ သၢႆၽၢၼ်းမၼ်းတူၵ်းတိုၵ်းတိုၵ်းၶႃႈၼႃႇ ပီႈၼွင်ႉၼႃႇ။ ယဝ်ႉၵေႃႈ သဵင်မၼ်းႁွင်ႉၶႃႈၼႃႇ။ သၢႆၽၢၼ်းမၼ်း မၼ်းတေယူႇႁဵတ်းၼႆၶႃႈၼေႃႈ၊ ပၢင်ႇၵႃႇၸူဝ်းမၼ်းတေၶတ်းႁဵတ်းၼႆၶႃႈၼႃႇ။ ယဝ်ႉၵေႃႈ မၼ်းတေတူၵ်းႁဵတ်းၼႆ မၼ်းတေမႃးၾင်ႇၼႆႉတိုၵ်းတိုၵ်းၶႃႈၼႃႇ ပီႈၼွင်ႉၼႃႇ။ ႁဝ်းသႂ်ႇယဝ်ႉၵေႃႈ မႃးၾင်ႇၼႆႉတိုၵ်း၊ သႂ်ႇယဝ်ႉၵေႃႈ မႃးၾင်ႇၼႆႉတိုၵ်း၊ ယဝ်ႉၵေႃႈ သဵင်မၼ်းႁွင်ႉ ၸီႉၸီႉၸၢတ်ႈၸၢတ်ႈ ၸိူင်ႉၼႆၶႃႈၼႃႇ ပီႈၼွင်ႉၼႃႇ။ ႁဝ်းမႃးသဵင် မႄႈၸၢင်ႉတႄႉ သဵင်မၼ်းႁွင်ႉၶႃႈၼေႃႈ။ ၽိူဝ်ႇသဵင်မၼ်းႁွင်ႉယဝ်ႉ ႁဝ်းမႃးပဵၼ်ပၢင်ႇၵႃႇၸူဝ်းၶႃႈၼေႃႈ။ ၽိူဝ်ႇဝႃႈပဵၼ်ပၢင်ႇၵႃႇၸူဝ်းယဝ်ႉ ၵမ်းၼႆႉ ပၢင်ႇၵႃႇၸူဝ်းၼႆႉ မၼ်းလုတ်ႇမႃးၾင်ႇၼႆႉတိုၵ်းၶႃႈၼႃႇ ပီႈၼွင်ႉၼႃႇ။ ပေႃးသတၢတ်ႉ ပေႃးၼႆၸိုင် ပၢင်ႇၵႃႇၸူဝ်းၼႆႉ လုတ်ႇမႃးႁႂ်ႈၼႆတိုၵ်းၶႃႈၼႃႇ။ ယဝ်ႉၵေႃႈ သဵင်တိုၵ်ႉႁွင်ႉၼႆတိုၵ်းၶႃႈၼႃႇ။ ဢေႃႈ လႆႈမႃးယုၵ်ႉပိၼ်ႇပဵၼ်တၢင်းဢၼ်ၶႃႈၼႃႇ ပီႈၼွင်ႉၼႃႇ။ ၼႆႉၶႃႈ ဢၼ်ၼႆႉပဵၼ်လူတ်ႉၾွတ်ႉၶႃႈၼႃႇ။ ပေႃးပီႈၼွင်ႉၶဝ် မီးလူတ်ႉၾွတ်ႉယဝ်ႉ ဝႃႈယၢမ်ႈၺႃးၶႃႈၼႃႇ ပိၼ်ႇပႃးၵမ်းလဵဝ်ၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ သႂ်ႇသၢႆပၢင်ႇၵႃႇၸူဝ်းၶဝ်မၼ်းယဝ်ႉ မၼ်းတိုၵ်ႉလူင်းတိုၵ်းတိုၵ်းၶႃႈၼႃႇ၊ မၼ်းလူင်းဢွၵ်ႇ လူင်းဢွၵ်ႇၾင်ႇၼႆႉတိုၵ်းတိုၵ်းၶႃႈၼႃႇ။ လူင်းဢွၵ်ႇသေယဝ်ႉ ဢမ်ႇၸၢင်ႈႁဵတ်း ၵေႃႈၽိူဝ်ႇမႃးၶျႅၵ်ႉတူၺ်းၵၼ်ၼႆ လႆႈႁူႉဝႃႈ ဢၢႆႈတူဝ်ၼႆႉၵွႆၶႃႈၼႃႇ၊ မၼ်းတေတူင်ႉတူင်ႉၼႆႉ ပေႃးဝႃႈမၼ်းသတၢတ်ႉၼႆ မၼ်းတေၶုၼ်သၼ်ႇ ၶုၼ်သၼ်ႇၼႆ မၼ်းတေတူင်ႉတူင်ႉၶႃႈၼႃႇ။ ၼႂ်းမၼ်းတေမီးသပရိင်းၶႃႈၼႃႇ ပီႈၼွင်ႉၼႃႇ။ ဢေႃႈ ဢၼ်ၼႆႉၵေႃႈ ဢမ်ႇၸၢင်ႈႁဵတ်းမႄးၵၼ်ၶႃႈ၊ ၵႃႈလႆႈပိၼ်ႇဢွၵ်ႇယၢင်ႇလဵဝ်ၵူၺ်းၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ဢၼ်ၼႆႉပဵၼ်လူတ်ႉ ၾွတ်ႉရဵၼ်ႇၵျႃႇ ၶႃႈၼႃႇ ပီႈၼွင်ႉၼႃႇ။ သင်ဝႃႈပီႈၼွင်ႉၶဝ်မီးၸိူင်ႉၼၼ်ၵေႃႈ ၽၢင်ႉၶႃႈၼႃႇ။ ပေႃးဝႃႈပိၼ်ႇ ပေႃးဝႃႈၼႆၸိုင် တေလႆႈပိၼ်ႇပႃး တင်းၶျုတ်ႉႁဵတ်းၼႆၶႃႈၼႃႇ၊ မၼ်းတေမီးပဵၼ်တင်းၵွၼ်ႈႁဵတ်းၼႆၶႃႈၼႃႇ ပီႈၼွင်ႉၶႃႈၼႃႇ။ ဢေႃႈ ဢၼ်ၼႆႉၵေႃႈ ပဵၼ်တၢင်းႁူႉတၢင်းႁၼ် မႃးၽၢၵ်ႇပၼ်ပီႈၼွင်ႉၶဝ်ၼႆၶႃႈၼေႃႈ။ သင်ဝႃႈလူတ်ႉပီႈၼွင်ႉၶဝ် လူတ်ႉၾွတ်ႉပီႈၼွင်ႉၶဝ် ယၢမ်ႈပဵၼ်ၼႆ ပေႃးၼႆၸိုင်ၵေႃႈ ဢွၼ်ၵၼ်ၶျႅၵ်ႉတူၺ်းၶႃႈၼႄႇ။ ဢေႃႈ ၶျႅၵ်ႉတူၺ်းယဝ်ႉၵေႃႈ မၼ်းပဵၼ်ၸိူင်ႉၼႆၼႆ မႃးၽၢၵ်ႇပၼ်ပီႈၼွင်ႉၶဝ်ၼႃႇ။ ဢေႃႈၶႃႈ မႂ်ႇသုင်ပီႈၼွင်ႉတင်းသဵင်ႈၶႃႈ။